မိူဝ်ႈၽွင်းလုၵ်ႈပႂ်ႉမၼ်းတိုၵ်ႉပတ်းႁိူၼ်းယူႇၼၼ်ႉ မႄႈၸဝ်ႈၶဝ်သမ်ႉ ၵိၼ်မၢၵ်ႇဝႆႇဝၢၼ်းသေ ၼင်ႈတူၺ်းၾူၼ်းဝႆႉယူႇ။ ၽိူဝ်ႇဝႃႈလုၵ်ႈပႂ်ႉမၼ်းပတ်းသေဢွၵ်ႇၵႂႃႇယဝ်ႉ မၼ်းၸင်ႇလႆႈဢဝ်ပိူၵ်ႇမၢၵ်ႇဝႆႇဝၢၼ်းၼၼ်ႉ ပိုၼ်ႉလူင်းတီႈၼိူဝ်ပိုၼ်ႉၼၼ်ႉသေ ႁဵတ်းၵႅင်ႈပတ်းယူးဝႆႉယူႇယဝ်ႉ။ မိူဝ်ႈၽွင်းၼၼ်ႉ လုၵ်ႈၸၢႆးလႄႈလုၵ်ႈယိင်းမၼ်းသမ်ႉထိုင်မႃးသေ ႁၼ်မႄႈၶဝ်ပတ်းယူးလႄႈ လုၵ်ႈၸၢႆးမၼ်းၸင်ႇလၢတ်ႈတီႈမႄႈၶဝ်ဝႃႈ မႄႈႁဝ်းပေႃးၵႆႉပဵၼ်ဢႅဝ်ၸဵပ်းၼႃႇယဝ်ႉ တိုၵ်ႉမႃးပတ်းယူးယူႇ ႁႂ်ႈၼုမ်ႇမဝ်းၵေႃႈႁဵတ်းဢဝ်လႄႈ ၼႆႁင်းမႄႈၶဝ်ယဝ်ႉ။ မၼ်းၸင်ႇၶိုၼ်းလၢတ်ႈတီႈလုၵ်ႈၸၢႆးမၼ်းဝႃႈ မႄႈမႂ်းၵေႃႈဢမ်ႇလႆႈလွင်ႈသင် ဝၼ်းဝၼ်းသေလၢႆ ၵုမ်ႇယူႇၼႂ်းၶွင်ႉသေတူၺ်းၾူၼ်းၵူၺ်း ၵၢၼ်သင်ၵေႃႈဢမ်ႇႁဵတ်း။ လုၵ်ႈပႂ်ႉမၼ်းတႄႉ ပႆႇႁူႉတူဝ်ဝႃႈ ပိူၼ်ႈတၢင်ႇတၢင်းၽိတ်းမၼ်း တိုၵ်ႉမႃးလၢတ်ႈၵႂၢမ်းလီၵႂၢမ်းဝၢၼ်တေႃႇၽူဝ်မၼ်းယူႇ။ ၵူၺ်းၵႃႈၽူဝ်မၼ်းတႄႉ တၢင်းၼႃႈဢမ်ႇလီတႃဢမ်ႇလီသေ ၶိုၼ်းလၢတ်ႈတီႈမၼ်းၼၢင်းဝႃႈ ႁဝ်းႁႂ်ႈသူယူႇႁိူၼ်းသေ ႁဵတ်းၵၢၼ်ၼႃႈႁိူၼ်းဢွၼ်ႇၼႆႉၵူၺ်းၵေႃႈ သူဢမ်ႇပဵၼ်လႆႈႁႃႉ။ ပႆႇလိူဝ်မႄႈႁဝ်းပႆယူႇလီဢမ်ႇၶႅမ်ႉ သူသမ်ႉတိုၵ်ႉႁႂ်ႈမႄႈႁဝ်းႁဵတ်းၵၢၼ်ႁိူၼ်းယူႇ။ မၼ်းၼၢင်းလႆႈငိၼ်းၸိူင်ႉၼၼ်ယဝ်ႉၵေႃႈ ယွၼ်ႉမၼ်းဢမ်ႇလႆႈႁဵတ်းလႄႈ မၼ်းၵေႃႈမိုင်ၵႂႃႇၵမ်းလဵဝ်။ ၵူၺ်းၵႃႈမၼ်းၼၢင်းၼႆႉၵေႃႈ ဢမ်ႇတွပ်ႇၵႂၢမ်းသင်ၶိုၼ်း။ မၼ်းၵေႃႈၶိုၼ်းၸၵ်းဢဝ်ယူးသေ ႁဵတ်းလွင်ႈမူတ်းသႂ်ထႅင်ႈၵမ်းၼိုင်ႈယဝ်ႉ။ ၼွင်ႉယိင်းမၼ်းတႄႉၵေႃႈ ဢဝ်ၵႂၢမ်းလီၵႂၢမ်းဝၢၼ်သေ တွင်ႈတၵ်ႉပီႈပႂ်ႉၶဝ်ယူႇ။ ၼွင်ႉယိင်းမၼ်းၼႆႉတႄႉ လွမ်ႁူႉယူႇဝႃႈ မႄႈၶဝ်မေႃမႃႇယႃႇ။ ဝၢႆးသေမၼ်းၼၢင်းႁဵတ်းၶဝ်ႈၽၵ်းၶႅမ်ႉလႅပ်ႈယဝ်ႉၵေႃႈ သူ လူင်းမႃးႁႃႁႅၼ်းမူႇၶဝ်ႈလႄႈ ႁဝ်းတေၵႂႃႇသိုဝ်ႉၼမ်ႉၵွၼ်ႇ။ ၽိူဝ်ႇဝႃႈလုၵ်ႈပႂ်ႉမၼ်းဢွၵ်ႇၵႂႃႇယဝ်ႉ မႄႈၸဝ်ႈၶဝ်ၸင်ႇလႆႈၶဝ်ႈၵႂႃႇတီႈၼႂ်းသွင်ႇၾႆးသေ လၵ်ႉဢဝ်မႂ်ၽၵ်းမီႇသႂ်ႇတီႈၼႂ်းပႃ ပိူဝ်ႈတႃႇတေတၢင်ႇတၢင်းၽိတ်းလုၵ်ႈပႂ်ႉမၼ်းၼၼ်ႉယဝ်ႉ။ ၽိူဝ်ႇဝႃႈမၼ်းသႂ်ႇယဝ်ႉၵေႃႈ မၼ်းၸင်ႇလႆႈမႃးၼင်ႈၶိုၼ်းတီႈၵဝ်ႇ ႁဵတ်းမိူၼ်ၼင်ႇဝႃႈမၼ်းဢမ်ႇလႆႈႁဵတ်းသင်ၼၼ်ႉယဝ်ႉ။ ၽိူဝ်ႇဝႃႈမၼ်းၼၢင်းပွၵ်ႈမႃး မၢၵ်ႇတႃမႄႈၸဝ်ႈၶဝ်လႄႈ မၢၵ်ႇတႃၽူဝ်မၼ်း လေႃႈသႂ်ႇမၼ်းၵမ်းလဵဝ်ယဝ်ႉ။ မၼ်းၼၢင်းၸင်ႇလႆႈထၢမ်ဝႃႈ ယွၼ်ႉသင်လႄႈ တူၺ်းႁဝ်းပေႃးပဵၼ်တၢၼ်ႇၼၼ်ႉလႃႇ။ မႄႈၸဝ်ႈၶဝ်ၸင်ႇလၢတ်ႈတီႈမၼ်းဝႃႈ မႂ်းၵူဝ်ၵဝ်ၵိၼ်ပႃဢၼ်ၼႆႉႁႃႉ။ ၽူဝ်မၼ်းၼၢင်းၵေႃႈ ၸင်ႇၶိုၼ်းလၢတ်ႈထႅင်ႈဝႃႈ သူတူၺ်းၵွၼ်ႇလူး။ သူၵေႃႈႁူႉယူႇဝႃႈ မႄႈႁဝ်းဢမ်ႇၵိၼ်မႂ်ၽၵ်းမီႇလႆႈ။ သူဢမ်ႇၶႂ်ႈႁႂ်ႈမႄႈႁဝ်းလႆႈၵိၼ်ပႃလႄႈ သူၸင်ႇႁဵတ်းၸိူင်ႉၼႆႁႃႉ။ ဢမ်ႇၼႃႇ မႂ်ၽၵ်းမီႇၼႆႉ ႁဝ်းဢမ်ႇလႆႈသႂ်ႇလူးမိူဝ်ႈၵႆႈ။ ပႃဢၼ်ၼႆႉပဵၼ်သူႁဵတ်းၵူၺ်းလူး။ ပေႃးဝႃႈဢမ်ႇၸႂ်ႈသူၵေႃႉသႂ်ႇ မႂ်ၽၵ်းမီႇၼႆႉ မၼ်းတေမေႃမိၼ်ၶဝ်ႈမႃးႁင်းၵူၺ်းယူႇႁႃႉ။ ႁဝ်းလၢတ်ႈယဝ်ႉလူးဝႃႈ ႁဝ်းဢမ်ႇလႆႈသႂ်ႇ။ ယႃႇထဵင်ၵၼ်ယူႇယဝ်ႉလႃႈ။ ဢမ်ႇၶႂ်ႈပၼ်ၵိၼ်ပႃၵေႃႈ မႄႈတေၵိၼ်တၢင်ႇမဵဝ်းၵေႃႈလႆႈ။ မႄႈ ၶႃႈဢမ်ႇလႆႈႁဵတ်းတႄႉၶႃႈဢေႃႈၼႃႇ။ ယႃႇပေလၢတ်ႈယဝ်ႉပီႈပႂ်ႉ ၼင်ႈသေၵိၼ်ၶဝ်ႈလႃႈ။ မႄႈႁဝ်းမၼ်းၶႂ်ႈၵိၼ်ၼေႃႇၵေႃႈ ပၼ်မၼ်းၵိၼ်သေ။ ၽိူဝ်ႇထႅင်ႈဝၼ်းၼိုင်ႈမႃး သူ မႃးတီႈၼႆႈၵမ်းလူး။ ထၢင်ၼႆႉၵေႃႈ ႁဝ်းႁဵတ်းႁိုဝ်လၢင်ႉၵေႃႈဢမ်ႇမူတ်းလႃႇ သူမႃးလၢင်ႉတူၺ်းလူး။ မိူဝ်ႈၽွင်းလုၵ်ႈၸၢႆးမၼ်းလႄႈ လုၵ်ႈပႂ်ႉမၼ်း တိုၵ်ႉၸွႆႈၵၼ်လၢင်ႉထၢင်ယူႇၼၼ်ႉ မၼ်းၸင်ႇလႆႈလၵ်ႉလၵ်ႉလွမ်လွမ်သေ ၵႂႃႇၸၢၼ်ဢဝ်သိူဝ်ႈဢၼ်လုၵ်ႈပႂ်ႉမၼ်းသၵ်ႉသေယၢင်ႈဝႆႉၼၼ်ႉသေ မႃးဢဝ်ၼမ်ႉၵျႃႇၺူႉထွၵ်ႇသႂ်ႇ ပိူဝ်ႈတႃႇတေၼႄတၢင်းၽိတ်းလုၵ်ႈပႂ်ႉမၼ်းၼၼ်ႉယဝ်ႉ။ မိူဝ်ႈၽွင်းမၼ်းတိုၵ်ႉႁဵတ်းယူႇၼၼ်ႉသမ်ႉ လုၵ်ႈယိင်းၵေႃႉလဵၵ်ႉမၼ်း ၸင်ႇလႆႈႁၼ်လူင်းမႃးယဝ်ႉ။ ဝၢႆးသေမၼ်းႁဵတ်းၶႅမ်ႉလႅပ်ႈယဝ်ႉၵေႃႈ ၸင်ႇလႆႈၵႂႃႇလႃႇလုၵ်ႈပႂ်ႉမၼ်း။ ၼုမ်ႇမဝ်း မႂ်းမႃးတီႈၼႆႈၵွၼ်ႇလူး။ မီးလွင်ႈသင်ၶႃႈလႃႇမႄႈ။ မႂ်းတူၺ်းၵွၼ်ႇလူး မႂ်းလွႆးပၼ်သိူဝ်ႈၵဝ်ၽိုၼ်ၼႆႉၵေႃႈ ပေႃးၵိူဝ်ၵႂႃႇမူတ်း။ မႂ်းတင်ႈၸႂ်ႁဵတ်းယူႇၼႆႉ မႂ်းၵေႃႈႁူႉယူႇဝႃႈ ၵဝ်ၵျိူၵ်ႈသိူဝ်ႈၽိုၼ်ၼႆႉၵႃႈႁိုဝ်။ ႁႃး မိူဝ်ႈၶႃႈလွႆးၼၼ်ႉ မၼ်းဢမ်ႇပဵၼ်ၸိူင်ႉၼႆၶႃႈလူးမႄႈ။ ၶႃႈပေႃးလွႆးၶႅမ်ႉသေယၢင်ႈဝႆႉယဝ်ႉ။ ႁႃး မႂ်းၶႂ်ႈဝႃႈၼႆ ၵဝ်ၵေႃႈႁဵတ်းႁင်းၵူၺ်းၸိူင်ႉၼၼ်ႁႃႉ။ မႂ်းၵေႃႈႁူႉယူႇဝႃႈ ၵဝ်ၵျိူၵ်ႈသိူဝ်ႈၽိုၼ်ၼႆႉၵႃႈႁိုဝ်။ မႄႈၸဝ်ႈၶဝ်ၵေႃႈ လၢတ်ႈသႂ်ႇလၢတ်ႈသႂ်ႇ လုၵ်ႈပႂ်ႉမၼ်းတႄႉ ဢမ်ႇၸၢင်ႈလၢတ်ႈၵႂၢမ်းသင်။ ၽူဝ်မၼ်းသမ်ႉပႆႇလၢတ်ႈၸွႆႈမႄႈၶဝ်ထႅင်ႈ။ သူၼႆႉမၼ်းဢႃးလႃးမႃးတိၵ်းတိၵ်းယဝ်ႉၼႃႇ ၼုမ်ႇမဝ်း။ မိူဝ်ႈဝႃးၵေႃႈလွင်ႈပႃ မိူဝ်ႈၼႆႉၵေႃႈမႃးထႅင်ႈလွင်ႈသိူဝ်ႈ။ သူႁဵတ်းလီတေႃႇမႄႈႁဝ်းဢိတ်းၼိုင်ႈဢမ်ႇလႆႈႁႃႉ။ ၵေႃႈႁဝ်းလၢတ်ႈယဝ်ႉလူး ႁဝ်းဢမ်ႇလႆႈႁဵတ်းသင်။ ႁဵတ်းၼႆလႄႈမႄႈ ၶႃႈတေသိုဝ်ႉပၼ်မႄႈၽိုၼ်မႂ်ႇဢဝ်။ ၸိူင်ႉၼႆၵေႃႈဢမ်ႇႁၢင်ႈႁၢႆႉ။ ပေႃးမႂ်းသိုဝ်ႉပၼ်ၵဝ်ဢၼ်မႂ်ႇၵေႃႈ ၵဝ်တေဢမ်ႇဝႆႉၸႂ်သင်ၼိူဝ်မႂ်းယဝ်ႉ။ မိူဝ်ႈၽွင်းၼၼ်ႉ လုၵ်ႈယိင်းမၼ်းၸင်ႇၶဝ်ႈမႃးသေလၢတ်ႈဝႃႈ မႄႈၵိုတ်းလိုဝ်ႈလွင်ႈမႃႇယႃႇလႆႈယဝ်ႉဝႃႈ။ ၶႃႈပေႃးႁၼ်ယဝ်ႉဝႃႈ မႄႈဢဝ်ၵျႃႇၺူႉသႂ်ႇတီႈၼႂ်းသိူဝ်ႈ။ မႂ်းဢမ်ႇလူဝ်ႇမႃးႁႃလႃးလီးလၢတ်ႈတီႈၼႆႈ။ ၶဝ်ႈၵႂႃႇယူႇတီႈၼႂ်းၶွင်ႉမႂ်းပုၼ်ႉၵူၺ်းလႄႈ။ မႄႈ မႄႈဝူၼ်ႉတူၺ်းလီလီၵွၼ်ႇၶႃႈလႄႈ။ သင်ဝႃႈဝၢႆးၼႆႉမႃး ၶႃႈတေၼႃႈႁိူၼ်းၵႂႃႇၶိုၼ်းပႂ်ႉပိူၼ်ႈသေ ၶႃႈသမ်ႉထုၵ်ႇမႄႈၸဝ်ႈႁဵတ်းတေႃႇၶႃႈၸိူင်ႉၼႆ ၼႂ်းၸႂ်မႄႈသမ်ႉတေပဵၼ်ႁိုဝ်။ ပေႃးဝႃႈမႄႈၶႂ်ႈႁူႉၸႂ်ပိူၼ်ႈၵေႃႈ ထၢမ်တူၺ်းၸႂ်တူဝ်ၸဝ်ႈၵဝ်ႇၶႃႈလႄႈ။ ပီႈဢၢႆႈႁဝ်းၵေႃႈမိူၼ်ၵၼ်ယဝ်ႉဝႃႈ မႄႈႁဝ်းလၢတ်ႈသင်ၵေႃႈယုမ်ႇမူတ်း ဢမ်ႇမေႃဢဝ်ဢွၵ်ႇဢေႃသေ ထတ်းသၢင်တူၺ်း။ ပီႈဢၢႆႈၶဝ်ၵေႃႈ လိူဝ်သေမိူၼ်တူၺ်းယဝ်ႉ ဢမ်ႇႁတ်းလၢတ်ႈၵႂၢမ်းသင်ၸွမ်း။ ၼွင်ႉယိင်းမၼ်းၸင်ႇသိုပ်ႇလၢတ်ႈထႅင်ႈဝႃႈ မႄႈႁဝ်းပၼ်တၢင်းယၢပ်ႇလုၵ်ႈပႂ်ႉၵေႃႈ မိူၼ်ၼင်ႇမႄႈႁဝ်းပၼ်တၢင်းယၢပ်ႇလုၵ်ႈၸၢႆးမႄႈႁဝ်းယဝ်ႉ။ သင်ဝႃႈမႄႈႁဝ်းၶႂ်ႈၸႂ်ယႂ်ႇလုၵ်ႈၸၢႆးမႄႈႁဝ်းၵေႃႈ လူဝ်ႇလႆႈႁဵတ်းလီတေႃႇလုၵ်ႈပႂ်ႉမႄႈႁဝ်းၶႃႈဢေႃႈ။ ၸိူင်ႉႁိုဝ်ၼႆတႄႉ သုတ်းယဝ်ႉၵႂႃႇတီႈၼႆႈယဝ်ႉဢေႃႈ။